ၼေႃးၼဵၼ်း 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 လွၵ်းလၢႆးၵၼ် လွၵ်းလၢႆးၵၼ်တႅမ်ႈၼႃႈၼွင်ႉၼႃႈ တႅမ်ႈႁႂ်ႈၼႆၶႃႈ။ ၼေႃးၼဵၼ်း ၼေႃးၼဵၼ်း။ ႁဵတ်းဝႃႈ မူၼ်းၸၼ်ၶိုၼ်ႈ ၵရငွၵ်ႈ ၸၼ်လူင်း ၵၢင်ၼႃႈထႅင်ႈ။ ၼေႃးၼဵၼ်း ၼေႃးၼဵၼ်း ၼေႃးၼဵၼ်းၼႆႉ ပဵၼ်တူဝ်ၼႃႉၶႃႈၼေႃႈ၊ ပဵၼ်တူဝ်ၼႃႉၶႃႈ၊ ၼႃႉသဵင်ၸမ်ႈၼႃႈၶႃႈၼေႃႈ၊ ၼႃႉသဵင်ၸမ်ႈၼႃႈၶႃႈ။ ဢၼ်ၼၼ်ႉၵေႃႈ ပဵၼ်တူဝ်ၼႃႉၽႅတ်ႈၶႃႈၼေႃႈ။ ၼွင်ႉၼွင်ႉၶဝ် တူၺ်းတီႈလိၵ်ႈတႆးၶႃႈၼေႃႈ။ ၼေႃးၼဵၼ်းၶႃႈၼေႃႈ၊ ၼေႃးၼဵၼ်း ၼေႃးၼဵၼ်း ၼေႃးၼဵၼ်း။ တူဝ်ၼႆႉသမ်ႉ ပဵၼ်ႁွင်ႉဝႃႈ တေႃႇတဵၵ်းၼေႃႈ၊ တေႃႇတဵၵ်း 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 ပဵၼ်သဵင်ယၵ်းၸမ်ႈၶႃႈၼေႃႈ၊ ပဵၼ်တႃႉယၵ်းၸမ်ႈၶႃႈ။ ဢၼ်ၼႆႉ တူဝ်တႃႉ ဢမ်ႇၸႂ်ႈ တူဝ်လႃႉ ဢမ်ႇၸႂ်ႈၶႃႈၼေႃႈ။ တေႃႇတဝ်ႇၶႃႈ၊ တေႃႇတဝ်ႇၼႆႉ ပဵၼ်တူဝ်တႃႉၶႃႈၼေႃႈ။ တေႃႇတဝ်ႇၶႃႈ ပဵၼ်တူဝ်တႃႉ ဢွၵ်ႇသဵင်ယၵ်းၸမ်ႈ ယဝ်ႉၵေႃႈ ပဵၼ်တူဝ်တႃႉၽႅတ်ႈၶႃႈၼေႃႈ။ တႅမ်ႈႁႂ်ႈၼႆၵေႃႈလႆႈၶႃႈ။ တေႃႇတဝ်ႇၶႃႈၼေႃႈ။ ထေႃႇထူင်ၶႃႈ။ ထေႃႇထူင် ထေႃႇထူင် ပဵၼ်တူဝ်ထႃႉသဵင်ပဝ်ႇၶႃႈ၊ ယဝ်ႉၵေႃႈ ပဵၼ်တူဝ်သဵင်တႃႉၽႅတ်ႈၶႃႈၼေႃႈ။ ထေႃႇထူင်ၶႃႈ။ ထေႃႇထူင် ပဵၼ်တူဝ်တႃႉၽႅတ်ႈၼႃႈၼွင်ႉၼႃႈ။ ထေႃႇထႁၢၼ်ၶႃႈ။ ထေႃႇထႁၢၼ် လွၵ်းလၢႆးၵၼ်တႅမ်ႈဝႆႉႁႂ်ႈၼႆၼႃႈၼွင်ႉၼႃႈ။ ထေႃႇထႁၢၼ် ပဵၼ်တူဝ်တႃႉသဵင်ၸမ်ႈၼႃႈၶႃႈၼေႃႈ၊ တႃႉၽႅတ်ႈၶႃႈၼေႃႈ။ ထေႃႇထႁၢၼ် ထေႃႇထႁၢၼ်။ ထေႃႇထူင် ထေႃႇထူင် ပဵၼ်တူဝ်ထႃႉဢွၵ်ႇသဵင်ၸမ်ႈၼႃႈၶႃႈၼေႃႈ၊ ပဵၼ်တူဝ်ထႃႉဢွၵ်ႇသဵင်ၸမ်ႈၼႃႈၶႃႈ။ ထေႃႇထူင်။ ၼေႃႇၼူ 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 ပဵၼ်တူဝ်ၼႃႉဢွၵ်ႇသဵင်ၸမ်ႈၼႃႈၶႃႈၼေႃႈ၊ ယဝ်ႉၵေႃႈ ပဵၼ်ၼႃႉၽႅတ်ႈၶႃႈၼေႃႈ။ ၼေႃႇၼူၶႃႈ၊ ၼေႃႇၼူ။ ၼေႃႇၼဵၼ်း ၼေႃႇၼဵၼ်း တေႃႇတဵၵ်း တေႃႇတဝ်ႇ ထေႃႇထူင် ထေႃႇထႁၢၼ် ထေႃႇထူင် ၼေႃႇၼူ။ ၼေႃႇၼဵၼ်း တေႃႇတဵၵ်း တေႃႇတဝ်ႇ ထေႃႇထူင် ထေႃႇထႁၢၼ် ထေႃႇထူင် ၼေႃႇၼူ။ ပေႃးဝႃႈႁဵတ်းၼႂ်းၽဵတ်ႉၼႆႉလႄႈ ႁၼ် ပေႃးႁၼ်လီ ၼွင်ႉၼွင်ႉၶဝ်ၵေႃႈ ၼႂ်းယူႇထုပ်ႉၶႃႈၼေႃႈ၊ ၼႂ်းယူႇထုပ်ႉၵေႃႈ တႅမ်ႈဝႃႈ တႆးၵူႈတီႈ မိူၼ်ၵၼ်ၶႃႈၼေႃႈ။ တႆးၵူႈတီႈၼႆႉၶႃႈ တႅမ်ႈႁႂ်ႈၼႆၼႃႈ DAI တႆး GU GU DEE ၶႃႈၼေႃႈ။ တႆးၵူႈတီႈ တႅမ်ႈႁႂ်ႈၼႆၼႃႈၼွင်ႉၼႃႈ။ ထႅင်ႈၵမ်း ထႅင်ႈၵမ်းၼႃႈ။ ပေႃးဝႃႈ ၼွင်ႉၼွင်ႉၶဝ် ၶၢၼ်ႉတူၺ်းၸိူင်ႉၼႆ ၼႂ်းယူႇထုပ်ႉၵေႃႈ ဢမ်ႇပေႃးမေႃတူၺ်းၼႆ ၶဝ်ႈၼႂ်းႁွင်ႈႁဵၼ်းၶႃႈ၊ ၶဝ်ႈၼႂ်းႁွင်ႈႁဵၼ်း တေမီးပပ်ႉႁဵၼ်းပၼ်ၼႃႈၼွင်ႉၼႃႈ၊ တေမီးပပ်ႉႁဵၼ်းပၼ်ၶႃႈ၊ မီးတႃႇသၢမ်ပပ်ႉၶႃႈ။ ယဝ်ႉၵေႃႈ တီႈၼႂ်း ဢၼ်ၼႂ်းႁွင်ႈၼႃႈ ဢၼ်ၼွင်ႉတေလႆႈႁဵၼ်း တေမီးသီႇပပ်ႉၶႃႈ။ မီးဝီႇတီႇဢူဝ်ႇတၢင်ႇဝႆႉပၼ်သေၶႃႈ။ ယဝ်ႉၵေႃႈ ၶဝ်ႁဵၼ်းငၢႆႈငၢႆႈ မီးၶူဝ်းသၼႃႇ မီးၶၢႆၶွင်ၶႃႈ။ ဢေႃႈၶႃႈ ၵပ်းသိုပ်ႇမႃး ၶူးသွၼ်လႆႈၼႃႈၼွင်ႉၼႃႈ၊ 0946364991 ၼႃႈ။ ပေႃးဝႃႈ ၵေႃႉလႂ်ၶႂ်ႈလႆႈပပ်ႉႁဵၼ်း ၶႂ်ႈၶဝ်ႈၼႂ်းႁွင်ႈႁဵၼ်းၼႆႉၼႃႈ။